မႂ်ႇသုင်ၶႃႈ ယွၼ်းတူင်ႉတၵ်ႉပီႈၼွင်ႉၽူႈပၼ်ႁႅင်း In Love Tai Channel ၼႂ်းၾဵတ်ႉပုၵ်ႉ ၼႂ်းယူႇထုပ်ႉ ၶွင်ႉယူႇထုပ်ႉႁဝ်းၶႃႈၼႆၶႃႈၼေႃႈ။ မိူဝ်ႈၼႆႉ EP 18 တေယွၼ်းဢဝ်တၢင်းႁူႉ မိူင်းႁူမ်ႈတုမ် ဢမ်ႇၼၼ်ၵေႃႈ ႁွင်ႉဝႃႈ မိူင်းၼႂ်းၾၼ် ဢၼ်ႁဝ်းလႆႈတူၵ်းသုမ်း လူႉသုမ်းၵႂႃႇ မိူဝ်ႈပီ 1948 ပူၼ်ႉမႃး 72 ပီ မိူင်းတႆး ပီႈၼွင်ႉတႆး ၵွတ်ႇၽၢၼ် ယၢပ်ႇၶီ ဢမ်ႇမီးၼႃႈၵၢၼ် ဢမ်ႇမီးသုၼ်ႇလႆႈသုၼ်ႇပဵင်း ၼႂ်းမိူင်းႁူမ်ႈတုမ် ဢၼ်တုၵ်ႉၶယၢပ်ႇၽိုတ်ႇၵေႃႈ မီးဝႆႉတင်းၼမ်။ မိူဝ်ႈၼႆႉ ႁဝ်းၶႃႈ တေယွၼ်းဢဝ်တၢင်းႁူႉ မႃးသိုပ်ႇလၢတ်ႈပၼ် ပီႈၼွင်ႉၶဝ် လႆႈႁူႉထွမ်ႇၸွမ်း ပႂ်ႉပၼ်ႁႅင်းၸႂ်သေၵမ်း ၵူတ်းသျႄး သပ်ႉသၶရၢႆႉပၼ် မိူဝ်ႈပႆႇလႆႈတူၺ်းၼႆႉသေၵမ်းတႄႉၶႃႈ။ ၽၢၼ်ဢၼ်ၸပ်းပႅၼ်ႇယူႇၼႂ်းတႃၼႂ်းႁူဝ်ၸႂ် ဢမ်ႇလူၼ်ႉဢွၵ်ႇလႆႈ ဝၢႆးသေမိူင်းႁူမ်ႈတုမ် လႆႈလွတ်ႈလႅဝ်းၵွၼ်းၶေႃ တီႈဢင်းၵိတ်ႉ မႃးၶႅမ်ႉၶႅမ်ႉလႅပ်ႈလႅပ်ႈ မိူဝ်ႈပီ 1948 ထိုင်မႃးပီ 2020 မီးၶၢဝ်းယၢမ်းယူႇ 72 ပီ မိူင်းယဝ်ႉၵေႃႈ ဢၼ်တႆးႁဝ်းတေလႆႈလိမ်ႈလွင်း ၸိမ်းသုတ်ႇတူမ် ဢၢႆႁွမ်တၢင်းဝၢၼ် တိူဝ်ႉထုၵ်ႇၼင်လိၼ် ဢၼ်ႁဝ်းပဵၼ်ၸဝ်ႈၶွင်မိူင်းတႆး လႆႈၸိမ်းၵိၼ် ဝၢၼ်ႁိုဝ် သူမ်ႈႁိုဝ် ႁိုၼ်းႁိုဝ် ၶူမ်ႁိုဝ် တေမႃးၸွမ်း ၵႂၢမ်းၾၼ် ဢၼ်ႁဝ်းၶႂ်ႈလႆႈၶႂ်ႈပဵၼ် ပၢၼ်မိူင်း ပၢၼ်သိုပ်ႇပၢၼ် ၵႂၢမ်းၾၼ် ဢၼ်တိတ်းၸပ်းယူႇၵပ်းႁူဝ်ၸႂ် ပီႈၼွင်ႉတႆးၵူႈၵေႃႉ ဢမ်ႇဝႃႈဢေႇထဝ်ႈဢေႇဢွၼ်ႇ ၾင်လိုၵ်ႉယူႇၼႂ်းဢူၵ်းၼႂ်းၸႂ် ၸဵမ်လႆၶွင်ၵူၼ်းႁဵတ်းၵၢၼ်ပၢႆးမိူင်း လႄႈ လုၵ်ႈဢွၼ်ႇၵျွင်း မႃးပၢၼ်ယဝ်ႉပၢၼ် တေႃႇတဝ်ႉဝၼ်းမိူဝ်ႈၼႆႉ ယင်းပႆႇမီးၽူႈလႂ်ၵေႃႉလႂ် တေလႆႈသုတ်ႇၼူမ် ၸိမ်းဢၢႆမၼ်း မႅၼ်ႈႁိုဝ်ဢမ်ႇမႅၼ်ႈၶႃႈ။ ဝၼ်းၼႆႉယၢမ်းၼႆႉ တႆးႁဝ်းၵေႃႈ ထုၵ်ႇလႆႈထွႆႁူၼ်လင် သုတ်ႉၸူး ႁိမ်းႁွမ်း ၶွပ်ႇလိၼ်ၼင်လိၼ်သေဝႃႈ သႅၼ်ႁႃလွင်ႈတၢင်း ထၢင်ႇႁၢင်ႈ လွင်ႈၽဵင်ႇပဵင်း လွင်ႈသုၼ်ႇလႆႈသုၼ်ႇမီး ဢမ်ႇဝႃႈပဵၼ်ပႃႇတီႇ ဢမ်ႇဝႃႈပဵၼ်ၵူၼ်းႁဵတ်းၵၢၼ် ဢမ်ႇဝႃႈပဵၼ်ၽူႈႁဵတ်းသိုၵ်း တီႈယူႇ ႁႃတီႈယူႇၸဝ်ႈၵဝ်ႇ ၶေႃၶေႃၵေႃႈ တိုၵ်ႉၶတ်းၸႂ်ၵၼ် ယင်းယိုတ်ႈယၢဝ်းၵၢဝ်ႈထိပ်ႇ တၢဝ်းၶိုပ်ႈၼႃႈၶိုပ်ႈလင် ၶိုၼ်ႈၶိုၼ်ႈလူင်းလူင်း လေႃႈလေႃႈထွႆထွႆ ၵေႃႈမႃးၸွင်ႇလႆႈသုတ်ႉ ဢွၵ်ႇၼွၵ်ႈပႅၼ်ႈပေႇ ၸၢႆးၶႃႈ ပႅတ်ႈယဝ်ႉႁိုဝ် ၸွင်ႇၸႂ်ႈၶႃႈဝႃႈ။ ပူၼ်ႉမႃးၶၢဝ်းယၢမ်း 72 ပီ ၵူၼ်းမိူင်းတုၵ်ႉၶယၢပ်ႇၽိုတ်ႇ ပဵၼ်တၢႆလိပ်း ၶဵၼ် ၵွတ်ႇၽၢၼ် ႁဵဝ်ႈႁီႈ ႁၢမ်းၵၢၼ်ႁၢမ်းငၢၼ်း ယွၼ်ႉၵၢၼ်ဝၢၼ်ႈၵၢၼ်မိူင်း ဢၼ်ႁဝ်းလႆႈတူၵ်းသုမ်းပိူၼ်ႈမႃး တုၵ်ႉၶယူႇၼႂ်းငဝ်းမိုတ်ႈ လပ်းသိင်ႇလူင်ယူႇၼႂ်းၼင်ႇၼႆၼႆဝႃႈ။ တႆးဢမ်ႇဝႃႈၸၢႆးႁိုဝ်ယိင်း တိုၼ်းတိုၵ်ႉၼွၼ်းၾၼ် မိူၼ်မိူဝ်ႈမိူင်းတႆး မီးၶုၼ် မီးပၢႆးယူႇလီ မိူၼ်ပၢၼ်ပီ 1947 ႁွတ်ႈမႃးပီၼႆႉၵေႃႈ မီးယူႇ 72 ပီ 73 ပီ ပဵၼ်ၶၢဝ်းယၢမ်းယူႇၼင်ႇၼၼ်။ ပေႃးၽႂ်ယင်းၼွၼ်းၾၼ်ယူႇ ယွမ်းၸွမ်းမႃးထွမ်ႇတူၺ်းသေၵမ်းတီႈၶႃႈၼေႃႈ။ ၼမ်ႇပၢတ်ႈ 1 ပဵၼ်တၢင်းႁူႉဝႃႈ ပူၼ်ႉၵႂႃႇလိူဝ် ၼႂ်း 100 ပိူဝ်ႇသႅၼ်ႉ တေမီး 0.1 ပုၼ်ႈၵူၺ်းယဝ်ႉဝႃႈ။ ၵွပ်ႈသင် ၼႂ်းၽိုၼ်လိၵ်ႈႁူမ်ႈမၢႆပၢင်လူင် ဢမ်ႇပႃးဝႆႉလွင်ႈၽၢတ်ႇဢွၵ်ႇၼႆၵေႃႈဝႃႈ ၶိုၼ်းတူၺ်းပိူင်ငဝ်ႈပိူင်မိူင်း မိူဝ်ႈပီ 1947 ၼႂ်းၶေႃႈမၢႆ မၢတ်ႉတြႃး 201 ၵူႈၸႄႈမိူင်း မီးသုၼ်ႇလႆႈၽၢတ်ႇဢွၵ်ႇ ပေႃးဝႃႈဢမ်ႇမီးလွင်ႈၶတ်းသၢၼ် မၢတ်ႉတြႃး 199 ဝႃႈလူၺ်ႈၸႄႈမိူင်းမႂ်ႇလႄႈသင် ဢမ်ႇသၢၼ်ၶတ်း ၶေႃႈမၵ်းမၢႆ တၢင်ႇဢၼ်လႄႈသင်ဝႃႈ တိုၼ်းတေမီးသုၼ်ႇလႆႈၽၢတ်ႇဢွၵ်ႇ မႃး မၢတ်ႉတြႃး 202 သုၼ်ႇလႆႈၽၢတ်ႇဢွၵ်ႇၼႆႉဝႃႈ ၼပ်ႉတင်ႈတႄႇ ပိူင်ငဝ်ႈပိူင်မိူင်း လႆႈမီးဢႃႇၼႃႇမႃးၼၼ်ႉဝႃႈ ၼႂ်းၶၢဝ်းတၢင်း 10 ပီ တၵ်းတေဢမ်ႇလႆႈၸႂ်ႉ ပွင်ႇဝႃႈ တင်ႈတႄႇဝၼ်းထီႉ 4 လိူၼ် 1 1958 ထိုင် 14 လိူၼ် 1 1959 ၶၢဝ်းတၢင်း 10 ပီၼႆႉဝႃႈ ဢမ်ႇလႆႈၸႂ်ႉ ဝၢႆးလႆႈၵွၼ်းၶေႃ 10 ပီပူၼ်ႉၵႂႃႇယဝ်ႉ ၸွင်ႇမီးဢႃႇၼႃႇၸႂ်ႉ။ ဢၼ်ၼႆႉပွင်ႇဝႃႈ မိူဝ်ႈပႆႇတဵမ် 10 ပီ မိူဝ်ႈပႆႇထိုင်ဝၼ်းထီႉ 14 လိူၼ် 1 1959 ၽႂ်တေဢမ်ႇမီးဢႃႇၼႃႇလႆႈၸႂ်ႉတိုဝ်းၼႆၶႃႈၼေႃႈ။ ၽိတ်းထုၵ်ႇၸိူင်ႉႁိုဝ်ၼႆၵေႃႈ ယွၼ်းႁႂ်ႈၽူႈႁူႉပၼ် ယႃႇပေဢဝ်ၽိတ်းဢဝ်ၶႃႈၼေႃႈ။ မၢတ်ႉတြႃး 203 ၶေႃႈ 1 ၸႄႈမိူင်းဢၼ်ၶႂ်ႈၸႂ်ႉတိုဝ်းသုၼ်ႇလႆႈဢၼ်ၼႆႉဝႃႈ တၵ်းတေလႆႈယိုၼ်ႈတၢင်ႇၼႂ်းၶွင်ႇသီႇသၽႃးၸႄႈမိူင်းၽႂ်မၼ်းဝႃႈ။ ဢၼ်ၵဵဝ်ႇၶွင်ႈ ၼႂ်းၽူႈတႅၼ်းတင်းသဵင်ႈ သၢမ်ပုၼ်ႈ ဢမ်ႇယွမ်းသွင်ပုၼ်ႈ ၵမ်ႉထႅမ် ၸွင်ႇႁပ်ႉႁွင်းမၵ်းမၼ်ႈလႆႈဝႃႈ။ ၶေႃႈသွင် ပေႃးဝႃႈလႆႈႁပ်ႉႁွင်းယဝ်ႉၵေႃႈဝႃႈ ယူႇတီႈၸွမ်ၽွင်းလူင်ၸႄႈမိူင်း တေလႆႈတၢင်ႇၼႄ ၸွမ်ၸိုင်ႈမိူင်းႁူမ်ႈတုမ် မတ်ႉတႃ 204 ယူႇတီႈၸွမ်ၸိုင်ႈသေ တေလႆႈဢွၵ်ႇၵႂၢမ်းသင်ႇ ႁႂ်ႈလႆႈၶတ်းႁဵတ်းပၢင်ၵဵပ်းၵၢင်ၸႂ်ၵူၼ်းမိူင်း ၼႂ်းၸႄႈမိူင်းဢၼ်ၵဵဝ်ႇၶွင်ႈ။ သင်ဝႃႈမိူင်းတႆးၶႂ်ႈၽၢတ်ႇဢွၵ်ႇၵေႃႈ တၵ်းတေလႆႈ ၵဵပ်းၵၢင်ၸႂ်ၵူၼ်းမိူင်း ၼႂ်းမိူင်းတႆးၵူၺ်းဝႃႈ ဢမ်ႇလႆႈၵႂႃႇၵဵပ်းပႃးတင်းၸႄႈမိူင်းတၢင်ႇမိူင်း ၼႂ်းမတ်ႉတႃ 205 ယူႇတီႈၸွမ်ၸိုင်ႈသေ တေလႆႈၵေႃႇတင်ႈၶွမ်ႇပသိၼ်ႇ ၸတ်းႁဵတ်းပၢင်ၵဵပ်းၵၢင်ၸႂ်။ ၼႂ်းၶွမ်ႇပသိၼ်ႇၼႆႉ တေလႆႈပႃးၽူႈၸတ်းႁဵတ်းၽၢႆႇၸႄႈမိူင်းဢၼ်ၵဵဝ်ႇၶွင်ႈၼၼ်ႉၶိုင်ႈၼိုင်ႈဝႃႈ၊ ဢၼ်ဢမ်ႇၸႂ်ႈၼႂ်းၸႄႈမိူင်းၼၼ်ႉၶိုင်ႈၼိုင်ႈ၊ ဢၼ်ဢမ်ႇၸႂ်ႈၼႂ်းၸႄႈမိူင်းၼၼ်ႉ လၢႆၵေႃႉဢမ်ႇလၢတ်ႈ။ တူဝ်ယၢင်ႇ ပေႃးၼႂ်းၸႄႈမိူင်း 50 ၵေႃႉ တၢင်းၼွၵ်ႈ 50 ၵေႃႉ ၼႂ်းမိူင်း 50 ၵေႃႉ။ ၵမ်းၼႆႉ မႃးသိုပ်ႇႁူႉ မတ်ႉတႃ 206 ၵဵဝ်ႇလူၺ်ႈလွင်ႈၸႂ်ႉတိုဝ်းသုၼ်ႇလႆႈၼၼ်ႉ တေႁဵတ်းဢွၵ်ႇမၢႆ မၢႆမီး ၶေႃ ၶေႃ ယၢမ်းၼႆႉ ၶဝ်ႈသူႇတွၼ်ႈထီႉသွင် ၼႆၶႃႈၼႃႇ။ မိူဝ်ႈၵႆႈၼိုင်ႈယဝ်ႉၶႃႈၼေႃႈ။ ၵမ်းၼႆႉ မၢႆထူၼ်ႈသွင်ၶႃႈ ႁဝ်းၶႃႈတေသမ်ႉလႅင်းပၼ်ထႅင်ႈၶႃႈၼေႃႈ ၼႂ်း EP 18 တွၼ်ႈသွင် ၼႆၶႃႈၼေႃႈ။ ပဵၼ်ၽွင်းတိုၵ်ႉႁဵတ်း ပွင်ႁဵတ်း ၵႃႈသဵၼ်ႈႁူဝ်ၵၼ် လူၺ်ႈလၢႆးလၵ်းလႅမ် လၢႆးၵတ်ႉၶႅၼ်ႇ ငၢတ်ႈၶွၵ်ႈဢွၵ်ႇမႃး တႃႉၶဵင်ႇၵၼ် တင်းပိူၼ်ႈ ၺၢၼ်ႇပၺ်ႇၺႃႇ လႅၼ်ႈၵတ်ႉၶိုၵ်ႉတွၼ်းလႄႈ ၶိူင်ႈမႆႉၶိူင်ႈမိုဝ်း တိုဝ်းၵမ်ဝႆႉ သင်တၢင်းႁဝ်းသမ်ႉမီးတၢင်းႁဵတ်း ၵတ်ႉၶႅၼ်ႇ လၵ်းလႅမ် ၵႃႈႁိုဝ်ဢမ်ႇဝႃႈ ၼွၵ်ႈသၽႃး ၼႂ်းသၽႃး ဢိၵ်ႇပႃးၵူၼ်းဝၢၼ်ႈၵူၼ်းမိူင်းႁဝ်း သမ်ႉယူႇၼႂ်းၸၼ်ႉထၢၼ်ႈလႂ်။ ဢၼ်ၼႆႉပဵၼ်တၢင်းထၢမ်ၶႃႈၼႃႇ။ ပေႃးႁဝ်းမီးဢွၵ်းဢေႃၵတ်ႉၶႅၼ်ႇ ၵူၺ်းၼႃႇ ပေႃးႁဝ်းၶိုၼ်ႈၵႂႃႇၼႂ်းၼိူဝ်သၽႃးၼႆႉ ႁဝ်းသမ်ႉတေယူႇၸၼ်ႉထၢၼ်ႈလႂ်ၼႆၶႃႈၼေႃႈ။ ပေႃးထတ်းထွင်ပွင်ပိူင် ထီႇထူၼ်ႈ လီငၢမ်းလႄႈ ယွမ်းႁပ်ႉလွင်ႈပဵၼ် ထႅင်ႈတွၼ်ႈၼမ်ႇပၢတ်ႈသွင် ပႂ်ႉထွမ်ႇၸွမ်းထႅင်ႈၶႃႈၼေႃႈ။